ဢၵျၢင်ႉတၢင်းယၢမ်ႈၶွင်ၵူၼ်းၵိူတ်ႇပီမူ ထွမ်ႇတၢင်းၼႆႉၶႃႈ။ ပဵၼ်ၵူၼ်းသိုဝ်ႈသိုဝ်ႈယူဝ်းယူဝ်းၶႃႈ ယဝ်ႉၵေႃႈမၼ်ႈၵိုမ်း မီးႁူဝ်ၸႂ်ၵႂၢင်ႈမိူၼ်ၼမ်ႉပၢင်ႇလၢႆႇ လႄႈမီးၼမ်ႉၸႂ်တီႈလီလီၶႃႈ။ မီးၼမ်ႉၸႂ်လီတင်းမိတ်ႈသူၺ်ႇ ဢူၺ်းလီ ဢူၺ်းၵေႃႉလီ ဢမ်ႇဝူၼ်ႉလဵၵ်ႉဝူၼ်ႉၼွႆႉ ဢမ်ႇဝူၼ်ႉၼမ်လၢႆလွင်ႈသင် ၸၢင်ႈတေပဵၼ်ၵူၼ်းတီႈတူၺ်းၵမ်ႇၽႃႇၼႂ်းလွင်ႈလီလီၵူၺ်း။ တင်းယင်းပဵၼ်ၵူၼ်းတီႈမီးၵၢမ်ႇ တၢင်းၾၢႆႇလွင်ႈငိုၼ်းငိုၼ်းၶမ်းၶမ်းၼႆၶႃႈ။ ၸႂ်ႉၸၢတ်ႈပၢၼ်လူၺ်ႈ ဢမ်ႇႁိူဝ်ႉယၢပ်ႇၼႂ်းၵၢၼ်ႁႃငိုၼ်းၼႆၶႃႈ။ ၶေႃႈယူပ်ႈယွမ်းၶဝ်ၵေႃႈမီးၶႃႈဢေႃႈ။ မၢင်ပွၵ်ႈၼႆႉ ပဵၼ်ၵူၼ်းတီႈႁၵ်ႉလွင်ႈၵျေႃႇၵျေႃႇသိူဝ်းသိူဝ်း ၼမ်ၼမ်ၽႅဝ်ပူၼ်ႉတီႈလႄႈ ထိုင်ပေႃးႁဵတ်းႁႂ်ႈၶၢတ်ႇလွင်ႈတၢင်းဢၼ်ၶတ်းၸႂ် တႃႇတေထိပ်ႇတူဝ်ၸဝ်ႈၵဝ်ႇမၼ်းၼႆႉ ႁႂ်ႈၵႂႃႇၸူးယိူင်းမၢႆၼႆၶႃႈ။ ပိူၼ်ႈႁွင်ႉဝႃႈ ယိူင်းမၢႆႁၢႆ ႁၢႆၵႂႃႇပဵၼ်ၶၢဝ်း ႁၢႆၵႂႃႇပဵၼ်ပွၵ်ႈ။ ၵူၺ်းၵႃႈ ပေႃးမီးငဝ်းလၢႆးသေဢၼ်ဢၼ်ၼႃႇႁႃႉ တီႈတေမႃးတဵၵ်းတဵင်ၼိပ်ႇၶဝ် တေမႃးပေႉၵိၼ်ႁူဝ်ၶဝ်ၼႆတႄႉ ၶဝ်တေလုၵ်ႉၽိုၼ်ႉၶိုၼ်ႈမႃးၵေႃႈ ၼႃႇ တႃႇလေႃႇတေႃႇတိုၵ်းသူႈၼႃႇ တေႃႇသူႈတိုၵ်းသူႈၼႃႇ မိူၼ်မူထိူၼ်ႇၵမ်းလဵဝ်ၶႃႈ။ ႁႂ်ႈမၼ်းပေႃးထိုင်တီႈထိုင်တၢင်း ႁႂ်ႈမၼ်းပေႃးႁၢၼ်ႉၸႂ်ၶဝ် ၶဝ်ၸင်ႇၵိုတ်းယင်ႉၶႃႈ။ မၢၼ်ႇမႅၼ်ႈ ၶႃႈႁဝ်း ပေႃႈသြႃႇတိုၼ်းလီ မိူင်းထႆး မႂ်ႇသုင်ၶႃႈ။